မႂ်ႇသုင်ၵူႈၵေႃႉၶႃႈ။ မၼ်းမိူၼ်ႁိုဝ်တႄႉ ဢမ်ႇႁူႉ၊ လၢႆးမိူၼ်ႁိုဝ်တႄႉ ဢမ်ႇႁူႉ၊ တမ်းႁၼ်ၽႂ် ပိူၼ်ႈႁႂ်ႈၶဝ်ႈမႃးတႄႉ ဢမ်ႇႁူႉ။ ၸွင်ႇၽႂ်ႁၼ်၊ ၸွင်ႇၽႂ်ႁၼ်ၶႃႈ၊ ၸွင်ႇၽႂ်ႁၼ်ႁဝ်း၊ ၸွင်ႇၽႂ်ႁၼ်ႁဝ်းၶႃႈ၊ ၸွင်ႇၽႂ်ႁၼ်ႁွမ်ၼူၼ်းၶႃႈ။ ပေႃးႁၼ်ၼႆၵေႃႈ ၶွမ်းမႅၼ်ႉမႃးပၼ်ဢိတ်းၼိုင်ႈၶႃႈ။ ၸွင်ႇၽႂ်ႁၼ်ႁဝ်းၶႃႈ 6 ปี มีขนาดนี้เลยเหรอ ၶွမ်းမႅၼ်ႉမႃးလႆႈ။ ၸွင်ႇမီးၽႂ်ႁၼ်ႁွမ်ၼူၼ်းၶႃႈ။ ဢၼ်ၼႆႉ လၢႆႉသူတ်းတူၺ်းဝႃႈ လၢႆႉသူတ်းတီႈၼႂ်း ၾဵတ်ႉပုၵ်ႉ တင်း တိၵ်ႉတွၵ်ႉ ႁူမ်ႈၵၼ်သွင်ဢၼ်တူၺ်းၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇႁူႉဝႃႈ ၸွင်ႇၽႂ်ႁၼ်။ ပေႃးႁၼ်ၼႆၵေႃႈ ၶွမ်းမႅၼ်ႉမႃးပၼ်ဢိတ်းၶႃႈၼႃႈ။ ႁၼ်ယူႇၶႃႈၼႆၵေႃႈ။ ၼႆႉ ၼႆႉဝႃႈ ၶိုၼ်ႈၼေႃႈလူး၊ ၶွမ်းမႅၼ်ႉၵေႃႈ ဢမ်ႇၶိုၼ်ႈၼေႃႈ။ ဢမ်ႇႁၼ်ၽႂ်ၶဝ်ႈမႃးၶႃႈႁၼ်ၼႆႉ၊ ဢမ်ႇမီးၽႂ်ၶဝ်ႈမႃး၊ မၼ်းႁၼ်ၶွမ်းမႅၼ်ႉမၼ်းၶႃႈၼေႃႈ။ อะไร อะไร ทำไมมันเห่อขนาดเนี้ย ข้างหลัง ไม่รู้นะ ก็ว่าเมื่อกี้ไม่เป็น မိူဝ်ႈၵႆႈတႄႉ မိူၼ်ၼႆ ႁဵတ်းသင် တေႃႈလဵဝ်ၼႆႉ တၢင်း แดดส่องมา မိူဝ်ႈလဵဝ်ၼႆႉ ႁဵတ်းပဵၼ်မႃး ႁိူဝ်ႈၼႃႇ တၢင်းလင်ၼၼ်ႉ။ မိူဝ်ႈၵႆႈတႄႉ မိူၼ်ၼႆ။ ဢူဝ်ႈ ႁၼ်ၼႂ်းယူႇထုပ်ႉၶႃႈဢေႃႈ ၼႆဝႃႈၼၼ်ႉ။ ဢေႃႈ ၼႂ်းယူႇထုပ်ႉ ႁၼ်ယူႇၶႃႈ။ ဢဝ်သၢမ်ဢၼ်ၼေႃႈ လၢႆႉဝႆႉတီႈၼႂ်းယူႇထုပ်ႉ တိၵ်ႉတွၵ်ႉ ယဝ်ႉၵေႃႈ ၾဵတ်ႉပုၵ်ႉ ၶႃႈ။ တမ်းလၢႆႉတူၺ်း သၢမ်ဢၼ်ၽွမ်ႉၵၼ်။ ၼႆႉ ပႃးယူႇထုပ်ႉၵေႃႈ ပဵၼ်ဢၼ်ၼႆႉ ၶိုၼ်ႈမႃးၶၢင်ႈပူၼ်ႉ။ ယႃႇလိုမ်းၵူတ်း သပ်ႉသၶရၢႆႉ။ ဢေႃႈၶႃႈ ပေႃးယူႇထုပ်ႉၵေႃႈ ယႃႇလိုမ်းၵူတ်းတိတ်းတၢမ်းပၼ်ဢိတ်းၶႃႈၼႃႈ၊ သပ်ႉသၶရၢႆႉပၼ်ဢိတ်းၶႃႈ။ ပဵၼ်ၶျွင်ႈတႆးမုၼ်းၶႃႈ တီႈသီၶဵဝ်ၶဵဝ်ၼႆႉၶႃႈၼေႃႈ။ ႁၼ်ၼႂ်းယူႇထုပ်ႉၶႃႈဢေႃႈ ၼႆဝႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ၼႂ်းယူႇထုပ်ႉ မီးၵူၼ်းၶႃႈယူဝ်ႉ ၵူၼ်းတူၺ်း။ ဢူၺ်း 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 လႅတ်ႇ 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 လႅတ်ႇႁွၼ်ႉ။ เฮ้ย เฮ้ย อะไร อะไร ไม่เอา ไม่เอา อะไรวะ อะไรวะ เอ๊ะ จะทำไมวะ ทำไม่ได้อะ โอ้โห โอ้ လၢၼ်လိၵ်ႈသမ်ႉႁႅင်ႈသမ်ႉသွၼ်ႉၵၼ်ၼမ် မွၵ်ႈၼၼ်ႉဝႃႈ။ เฮ้ย อะไร လိၵ်ႈသွၼ်ႉၵၼ်ၼမ်ၼႃႇၼႆႉ ဢီႈသင်ၵေႃႈဢမ်ႇႁူႉ။ ဢူၺ်း ၽိုၵ်းသုတ်းလုၵ်ႈ ၽိုၵ်းသလၵ်း ဢူၺ်း လုၵ်ႈပိၵ်ႉပႅတ်ႈတီႈၼႆႈယဝ်ႉ တီႈၼႆႈၵေႃႈ ၵမ်းၵမ်းမၼ်း ဢၼ်ၼၼ်ႉမႃးၼႃႇ ဢူၺ်း ၵူၼ်းမႅၼ်ႈ ပီႈ ၵူၼ်းမႅၼ်ႈပီႈ သၢဝ်ထႆးယႂ်ႇ VI ႁၢႆး ၼႆဢေႃႈၶႃႈ မႂ်ႇသုင်ၶႃႈ ႁႄႇလူဝ်ႇ ၼႆ ႁႄႇလူဝ်ႇ။ ၼႂ်းယူႇထုပ်ႉၵေႃႈ တၵ်ႉမႃးၼမ်ၼႃႇ။ ဢေႃႈၶႃႈ။ ၾဵတ်ႉပုၵ်ႉ ၾဵတ်ႉပုၵ်ႉတႄႉ တူၺ်းလႆႈဝႃႈ ဢေႃႈ။ ႁူၺ်း ဢၼ်တူၺ်းၾူၼ်းၼႆႉ ဢၼ်ၶႃႈၼေႃႈ ၼႂ်းၼႆႉတႄႉ ႁၼ်လိၵ်ႈဢိတ်းၵူၺ်းၶႃႈ ဢၼ်တီႈၸိူဝ်းတီႈတၵ်ႉတီႈၼႂ်းယူႇထုပ်ႉၵူၺ်းၶႃႈ ဢေႃႈ ၼၼ်ႉႁၼ်။ ႁၵ်ႉတႄႉၶႃႈ ႁႄႇလူဝ်ႇ လီႁၵ်ႉတႄႉၶႃႈ လီႁၵ်ႉ။ ၽႂ်ႁၼ်တီႈၼႂ်းယူႇထုပ်ႉ ယဝ်ႉၵေႃႈ ၽႂ်ႁၼ်တီႈၼႂ်းၾဵတ်ႉ ၽႂ်ႁၼ်တီႈၼႂ်းတိၵ်ႉတွၵ်ႉၼႆၵေႃႈ တႅမ်ႈမႃးပၼ်ဢိတ်းၶႃႈၼေႃႈ။ တိၵ်ႉတွၵ်ႉဢမ်ႇၶိုၼ်ႈၼႃႇ။ ႁႂ်ႈတိၵ်ႉတွၵ်ႉဢမ်ႇၶိုၼ်ႈၼႃႇ။ တိၵ်ႉတွၵ်ႉဢမ်ႇၶိုၼ်ႈၼႆၶႃႈဝႃႈ တိၵ်ႉတွၵ်ႉဢမ်ႇၶိုၼ်ႈ။ တႄႉယဝ်ႉတႄႉ ပေႃးမႃးမႃး ဢေႃႈၶႃႈ တႄႉယဝ်ႉတႄႉၶႃႈ။ ဢူၺ်း ႁဵတ်းသင်တၢင်းလင်မၼ်းပဵၼ်မႃး ၽိုၵ်းထၼၼ်ႈ။ လႅတ်ႇသွင်ဢၼ်။ ၸိူင်ႉၵဝ်ၼႃႇ ႁဵတ်းသင်ၼႆႉ ၸႂ်ႈ ၸႂ်ႈ ၵေႃႈလႅတ်ႇတၢင်းလင်လႅင်းၼႃႇ ၼႃႈသူၵေႃႈလမ်ၼႃႇ ၵေႃႈလႅင်းလင်ၵေႃႈၽိုၵ်းၼႃႇ ၽႂ်လႅင်းလူဝ်ႇၵူတ်းၼႃႈ လူဝ်ႇၵူတ်းၼႃႈ။ ဢူၺ်း ႁိုဝ် မူတ်းယဝ်ႉ တၢင်းၼႃႈတၢင်းလင် ဢမ်ႇလႆႈ။ ႁၢႆတီႈၼႆႈလႄႈ ယႃႇတွင်ႈသွင်မႃး။ ႁူဝ်း ၶႂ်ႈတီႈၵႂႃႇၵႃႈလႂ်ဝႃႈ တီႈလႂ်ၵေႃႈ လႅတ်ႇသွင်ၵၼ်မူတ်း။ ယင်းတိၵ်းတွၵ်ႉၶိုၼ်ႈၼႃႇ။ I love you ဢပႄႇၼႆႉလႄႈၼႆႉ ဢဝ်ၶႃႈ ယိၼ်းၸူမ်းၶႃႈ။ ႁူၺ်း တီႈလႂ်ၼႃႇၼႆႉ လႅတ်ႇတဵမ်သွင်။ တေမီးၼႆႉ။ ก็บ้านมันขาว มันก็เทหมดแล้ว แดดเข้ามานะ ตอกไม่เห็นนะ ไม่ตอกไม่ขึ้นนะ ၶဝ်ႈၵေႃႈမူတ်း။ น้องเห็นแต่ใน YouTube กับในเฟซค่ะ ในติ๊กต็อกจะไม่ค่อยเห็นนะคะ ใช่ค่ะ ติ๊กต็อกၼႆႉ မၼ်းႁၼ်ၼႆႉ ပဵၼ်ႁၢင်ႈႁူႉ ႁႃတီႈမၼ်းၵေႃႈ လႅတ်ႇသွင်။ ติ๊กต็อกၼႆႉ မၼ်းႁၼ်ၼႆႉ ပဵၼ်ႁၢင်ႈႁူႉ ติ๊กติ๊กต๊อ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 ก ႁႃတီႈမၼ်းၵေႃႈ လႅတ်ႇသွင်။ ติ๊กต็อกၼႆႉ ႁၼ်ၼႆႉ ပဵၼ်ႁၢင်ႈႁူႉ ติ๊กติ๊กต๊อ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 ก ႁႃတီႈမၼ်းၵေႃႈ လႅတ်ႇသွင်။ ติ๊กต็อกၼႆႉ ႁၼ်ၼႆႉ ပဵၼ်ႁၢင်ႈႁူႉ ติ๊กติ๊กต๊อก ติ๊กติ๊กต๊อกต๊อกต๊อก ႁႃတီႈမၼ်းၵေႃႈ จะถึงตัวไอ้เต้า จะถึงเหมือนกันค่ะ ติ๊กติ๊กต๊อกต๊อกต๊อก ႁႃတီႈမၼ်းၵေႃႈ จะถึงตัวไอ้เต้า จะถึงเหมือนกันค่ะ ติ๊กติ๊กต๊อก ก็ไม่ติดเลย ႁႃတီႈမၼ်းၵေႃႈ จะถึงตัวไอ้เต้า ไม่ติด ติ๊กติ๊กต๊อก ก็ไม่ติดเลย มันกำลัง เสียงมันเหมือนไหนวะ ก็ไม่ออก သဵင်သင်ဢွၵ်ႇမႃး ႁၢႆယူႇၵႃႈမႄႈ။ သဵင်ၸွင်ႇပႆႇႁၢႆ ဢမ်ႇႁူႉၶႃႈ။ မိူဝ်ႈၵႆႈၼႆႉ သဵင်ဢွၵ်ႇမႃးလၢႆသဵင်ၼႃႇၶႃႈၼေႃႈ။ မီးၵူၼ်းထၢမ်မႃးဝႃႈ လိုမ်းၵႂၢမ်းတႆးမၢဝ်းယူႇၼႆဝႃႈ။ ဢမ်ႇလိုမ်းလႆႈလေႃႇ ၵႂၢမ်းတႆးမၢဝ်းဢႃႈ။ ဢုပ်ႇၵူႈဝၼ်းၼေႃႈၶႃႈ။ ယူႇတီႈႁိူၼ်းၵေႃႈ ဢုပ်ႇၵႂၢမ်းတႆးမၢဝ်းၵူၺ်းၵေႃႈၶႃႈ။ ဢုပ်ႇတေႃႇၾႅၼ်းၶႃႈ ဢုပ်ႇတေႃႇၵူၼ်းၸၢႆးၶႃႈၵေႃႈၶႃႈ ဢုပ်ႇတေႃႇၵႂၢမ်းတႆးမၢဝ်းၵူၺ်း။ ဢူၺ်း မႆႈၶႃႈၼေႃႈ။ ၼႆႉလၢတ်ႈဝႃႈ หนูเป็นคนไทย ชอบเพลงพี่ทุกเพลงเลยค่ะ ใน YouTube သဵင်ႁၢႆလႅဝ်ၶႃႈ။ သဵင်မႃးလႄႈ။ หนูคนไทยค่ะ ชอบเพลงที่ทุกเพลง ชอบเพลงพี่ทุกเพลงเลยค่ะ ၼႆဝႃႈၶႃႈ။ ขอบคุณมากค่ะ ขอบคุณค่ะที่ชม ၵမ်းၼႆႉလီယဝ်ႉၼေႃႈ သဵင်မၼ်းၵမ်းၼႆႉ။ ၵမ်းၼႆႉ လႆႈသွင်ၵႂႃႇၼေႃႈ။ တိၵ်ႉတွၵ်ႉမႃး။ တိၵ်ႉတွၵ်ႉဢမ်ႇမႃးၶႃႈၼေႃႈ။ မႃးၾဵတ်ႉလႄႈ တင်းၼႂ်းယူႇထုပ်ႉၵူၺ်း။ မီးသင်။ ဢိုမ်း ႁူႉ။ ၸူဝ်ႈႁဵတ်းသင် ယဵၼ်ဝႃႈ မီးသင်။ ဢဝ်ဢုပ်ႇလႆႈ တင်းႁူႉ မိူၼ်ပိူၼ်ႈ ယူႇလၢႆလၢႆၼၼ်ႉၼႃႇၼေႃႈ။ မႃးတူၺ်းၼႃႈၵၼ် တၶျိၼ်းလႄႈ မျႃးၸီး ပဵၼ်သူဝ်ႇပေႇဢူင်ႇ ၼႆဝႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ၸၢမ်းတူၺ်းၵူၺ်းၶႃႈၼေႃႈ ၼႆႉ ၸၢမ်းတူၺ်း ၸၢမ်းလၢႆႉတူၺ်းသၢမ်ဢၼ် တႄႇဝႃႈ မိူဝ်ႈလဵဝ်ၼႆႉ ႁၼ်သွင်ဢၼ်ၵူၺ်းၶႃႈၼေႃႈ။ ႁၼ်ယူႇထုပ်ႉ ပႆတင်းၾဵတ်ႉပုၵ်ႉ ဢၼ်သွင်ဢၼ်ၵူၺ်းၶႃႈ။ ကလေးလည်း ပြလာအောင် ပြီးတွေ့ချင်လို့။ ဢေႃႈ ၶႂ်ႈႁၼ်လုၵ်ႈဢွၼ်ႇၶႃႈၼေႃႈ။ လႆႈဢေႃႈ လႆႈဢေႃႈ လုၵ်ႈဢွၼ်ႇ လႆႈယူႇၶႃႈ။ မႂ်ႇသုင်ၶႃႈပီႈ ႁွင်ႉလႆႈၵႂၢမ်းၶႃႈလႄႈ ၼႆဝႃႈ။ ဢေႃႈၶႃႈ။ ဢၼ်တီႈလိၵ်ႈ ဢၼ်တီႈၶွမ်ႇမႅၼ်ႉမႃး တီႈၼႂ်းၾဵတ်ႉပုၵ်ႉ သမ်ႉမီးၽၢႆႇၼႆႉ၊ တီႈၼႂ်းယူႇထုပ်ႉတႄႉ မီးၽၢႆႇၼႆႉ။ မိူဝ်ႈလဵဝ်တႄႉ မုၼ်းမုၼ်း ၵႂႃႇႁိူၼ်း တၢင်းႁိူၼ်းပုၼ်ႉဢေႃႈၶႃႈ။ ပေႃးဝႃႈမၼ်းယူႇမႃး တေႁွင်ႉမၼ်းၼႄပၼ်ၶႃႈၼေႃႈ။ မုၼ်းမုၼ်းၵႂႃႇလႂ်ယဝ်ႉၶႃႈၼႆႉ။ မုၼ်းမုၼ်းၵႂႃႇတီႈႁိူၼ်းပေႃႈထဝ်ႈမႄႈထဝ်ႈဢေႃႈ။ ၶူၼ်းၶဵင်းတုင်ၶႃႈၼႆဝႃႈ။ ဢေႃႈၶႃႈ မႂ်ႇသုင်ၶႃႈ ၶူၼ်းၶဵင်းတုင်ၼႆဝႃႈ။ ပီႈရဲ့သီချင်းတွေအကုန်ကြိုက်တယ်ၶႃႈ ပီႈဢိူၺ်။ ဢေႃႈၶႃႈ ယိၼ်းၸူမ်းၶႃႈ။ ယူႇထုပ်ႉ သမ်ႉႁၼ်ၵူၼ်းထၢမ်မႃး မီးၵူၼ်းဢဝ်လၢႆၵေႃႉ။ ယူႇထုပ်ႉ နောက်တစ်ခါပြန်ဆုံချင်တယ် ပီႈ အရမ်း ပေႃးႁၼ်လီလိင်ႉ သင်ၼၼ်ႉ အရမ်းချစ်တယ် ၼႆႁႃႉ။ ယူႇထုပ်ႉဢႃႈ။ ၼႂ်းယူႇထုပ်ႉ ပေႃးမီးၵူၼ်းတူၺ်းယူႇ မၼ်းၶွမ်ႇမႅၼ်ႉမီးလၢႆဢၼ်ၼႆ။ ว่าไงครับพี่ ဢေႃႈ ဝႃႈၸိူင်ႉႁိုဝ်ၶႃႈ။ တႆးမဝ်း အသံမတူတော့ဘူးနော်။ မိူၼ်ၼေႃႈဝႃႈ သမ်ႉမိူၼ်ၶႃႈ တႆးမဝ်း။ เป็นแฟนคลับพี่นะครับ ค่ะ ขอบคุณมากค่ะ သီချင်းဆိုပြဦး နာမည်ခေါ်ပေးပါ ၼုမ်ႇလၢဝ်။ ဢေႃႈ ႁွင်ႉပၼ်ၶႃႈၼႃႈ ၸိုဝ်ႈ။ พี่เป็นคนที่ไหนครับ ဢေႃႈၶႃႈ မိူဝ်ႈလဵဝ်တႄႉ ယူႇဝႆႉတီႈၵဵင်းမႆႇၶႃႈဢေႃႈ။ သႃႇတိတႄႉ ပဵၼ်မူႇၸေႊၶႃႈ။ သႃႇတိတႄႉ ပဵၼ်မူႇၸေႊၶႃႈ။ ၵႂၢမ်းမႂ်ႇဢွၵ်ႇယူႇၶႃႈႁႃႉ။ ဢမ်ႇပႆႇလႆႈဢွၵ်ႇၶႃႈ ၵႂၢမ်းမႂ်ႇ။ ပီႈရဲ့သီချင်းအားလုံးကြိုက်တယ်ၶႃႈ ၼႆဝႃႈ။ ရွာမှာပွဲရှိရင် ပီႈရဲ့သီချင်းပဲဆိုဖြစ်တယ် အရမ်းလည်းကြိုက်လို့ၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ၼုမ်ႇဢီႈသင်ၵေႃႈ ယိၼ်းၸူမ်းယဝ်ႉၶႃႈ ၼၢင်းၼူၼူၼူၼ်း ၼႆၶႃႈၼေႃႈ။ ပီႈ အသံကောင်းတယ်ၶႃႈ ၼႆဝႃႈ။ สวยๆ ครับ พี่น่ารักมากเลยครับ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ မူႇသႄႇ ပြန်လာတော့ဘူးလား မမ။ ဢေႃႈၶႃႈ ၶႂ်ႈမိူဝ်းဢေႃႈ။ ပႆႇၸၢင်ႈမိူဝ်းၶႃႈၼေႃႈ။ မူႇသႄႇ ပြန်ခဲ့လေ။ ဢေႃႈၶႃႈ ပြန်ဢေႃႈ ပြန်ဢေႃႈ။ รถส่งของออกวันไหนคะ ၼႆဝႃႈ။ มีลูกแล้วก็เหมือนไม่มีนะครับ လူတ်ႉပႆဢွၵ်ႇၶႃႈ ဢႃးတိတ်ႉၼႃႈၶႃႈဢေႃႈ။ พี่อายุเท่าไหร่แล้วครับ ၸႂ်ထိုင်တႄႉၶႃႈ။ ပေႃႈမႄႈယူႇတီႈလႂ်ၶႃႈ။ ပေႃႈမႄႈယူႇတၢင်းမူႇၸေႊၶႃႈဢေႃႈ။ မီးဢသၢၵ်ႈၵႃႈႁိုဝ်ၼႆဝႃႈ။ သမ်ႉတူၺ်းၶႃႈ ဢႅပ်ႇမီးၵႃႈႁိုဝ်ၶႃႈ။ ၼႆႉ တိၵ်ႉတွၵ်ႉ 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 တွၵ်ႉ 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 မၼ်းၶိုၼ်ႈၼူၼ်ႉၼႆႉ ၼၼ်ႉ မၼ်းၶိုၼ်ႈ မၼ်းပဵၼ်မႃးၼႃႇ မႃးၼႃႇ။ ဢေႃႈ ဢၼ်တိၵ်ႉတွၵ်ႉ ဢၼ်ၼႆႉ ၸီႉလႃႇ ၸီႉၼႆႉလႃႇ။ တၢင်းၼိူဝ်ၼႆႉၶႃႈ တိၵ်ႉတွၵ်ႉၶႃႈ ပဵၼ်တၢင်းၼိူဝ်ၼႆႉၶႃႈၼႃႇ။ ၶႃႈ ပေႃးလႆႈလဵၼ်ႈၼၼ်ႉၵေႃႈ ပေႃးမီးၵူၼ်းၵႂႃႇတူၺ်းၵႃႈႁိုဝ်ၶႃႈ။ ပေႃးဝႃႈၶဝ်လဵၼ်ႈတိၵ်ႉတွၵ်ႉၼႆၵေႃႈ တိတ်းတၢမ်းလႆႈၶႃႈၼႃႇ တၢင်းၼိူဝ်ၼႆႉၶႃႈ။ ၵေႃႈ ပေႃးဝႃႈၵႂႃႇတၢင်းၼႃႈထႅင်ႈ ပေႃးမိူဝ်းၼႃႈမႃးၼႆၵေႃႈ ၶႃႈတေလၢႆႉသူတ်းတီႈၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ၶႃႈတေလၢႆႉသူတ်းပၼ်တီႈၼႂ်းတိၵ်ႉတွၵ်ႉၶႃႈ။ တေမႃးလၢႆႉသူတ်းႁွင်ႉၵႂၢမ်းတီႈၼႂ်းတိၵ်ႉတွၵ်ႉၶႃႈၼေႃႈ။ ၼၼ်ႉၼႆႉယင်းလႄႈ ဢွမ်ႇလူတ်ႇတိူဝ်ႇမွၵ်ႈၼႆႉ ဢၼ်ၼၼ်ႉ ယူႇထုပ်ႉၼႆႉ။ ဢၼ်ၼႆႉသမ်ႉပဵၼ်ယူႇထုပ်ႉၶႃႈ။ ဢၼ်ၼႆႉ ယူႇထုပ်ႉၶႃႈ တိတ်းတၢမ်းလႆႈၶႃႈၼႃႈ ၼႂ်းတႆးမုၼ်းၼႆႉ။ တႅမ်ႈၸိုဝ်ႈဝႃႈ တႆးမူၼ်း ၼႆၵေႃႈ သပ်ႉသၶရၢႆႉပၼ်ဢိတ်းၶႃႈၼႃႈ။ တေပဵၼ်ဢေႇၵူၼ်းဢၼ်ၼႆႉ။ ယဝ်ႉၵေႃႈ ၵႂၢမ်းၶႃႈ မၼ်းတေမီးၼႂ်းၼႆႉတင်းမူတ်းၶႃႈၼေႃႈ။ ၵႂၢမ်းဢၼ်ၵဝ်ႇႁႃႉ ဢၼ်မႂ်ႇႁႃႉၼႆႉ 25 26 ၼႆဝႃႈ။ တၸဵမ်ယဵၼ်ၸႂ်တႄႉၶႃႈပီႈ သူပျႃးၼေႃႈပီႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 28 ၵေႃႈမီး။ မဵဝ်းတိပ်ႉၽႅဝ် ပွႆးၽီယိၼ်းလႃႈၶႄႈဢူင်ၼေႃႈ ပီႈၼၢင်းႁွမ်ၼူၼ်း။ ဢေႃႈၶႃႈ မႃးဢေႃႈ ပေႃးဝႃႈၽိတ်းတႄႉမႃးၶႃႈဢေႃႈ။ မႂ်ႇသုင်ၶႃႈ တီႈၼႂ်းယူႇထုပ်ႉ ၼၢင်းသႅင်ယွၼ်းၼႆၶႃႈဝႃႈ။ တီႈၼႂ်းယူႇထုပ်ႉၵေႃႈ မႃးဢိတ်းၶႃႈၼေႃႈ။ ၼႆႉ ၾဵတ်ႉပုၵ်ႉ ပႃႇ ပႃႇ ဢၼ်ၼႆႉသမ်ႉပဵၼ်ၼႂ်းၽဵတ်ႉၶႃႈ ႁွမ်ၼူၼ်း MJ ၼႆၶႃႈၼေႃႈ။ ၵေႃႈ ၵူတ်းတိတ်းတၢမ်းလႆႈယူႇၶႃႈ။ ဢေႃႈ တေ ဢၼ်ၼႆႉပဵၼ်ယူႇထုပ်ႉၶႃႈ၊ ဢၼ်ၼႆႉယူႇထုပ်ႉၶႃႈၼႃႈ၊ ပၼ်ႁႅင်းၼႂ်းယူႇထုပ်ႉဢိတ်းၶႃႈ။ ပၼ်ႁႅင်းၼႂ်းယူႇထုပ်ႉဢိတ်းၼိုင်ႈၶႃႈ။ တိၵ်ႉတွၵ်ႉလႄႈၼႆႉ။ ဢၼ်ၼႆႉ တိၵ်ႉတွၵ်ႉၶႃႈ။ တိၵ်ႉတွၵ်ႉၵေႃႈ လႆႈပၼ်လႆႈၶႃႈၼေႃႈ တိၵ်ႉတွၵ်ႉ။ တႆးမုၼ်းႁႃဢၼ်ၼႆႉဝႃႈ ပဵၼ်ၸိုဝ်ႈၾႅၼ်းၶႃႈ။ ၶွင်ၶႃႈသမ်ႉ ႁဵတ်းယဝ်ႉ ႁွမ်ၼူၼ်းၼႆႉ သမ်ႉၶိုၼ်းၵွႆပႅတ်ႈ။ ယွၼ်ႉၼၼ်လႄႈ ၶိုၼ်းမႃးလဵၼ်ႈဢၼ်ၼႆႉၶႃႈဢေႃႈၼႃႈ။ မင်ႇၵလႃႇပႃႇ မင်ႇၵလႃႇပႃႇ။ ပၼ်ႁႅင်းယူႇၶႃႈ ၼႂ်းယူႇထုပ်ႉၼႆႉ တူၺ်းယဝ်ႉၼႃႈ တူၺ်းယၢမ်ႈၼႃႈၶႃႈ ႁွမ်ၼူၼ်းၼႆဝႃႈ။ ဢေႃႈ ၼႂ်းယူႇထုပ်ႉ တူၺ်းယၢမ်ႈၼႃႈၶႃႈ။ สามีพี่คงจะดีมากนะครับ ดีค่ะ ดีมากเลยค่ะ တတိယပါတယ် สามีพี่คงจะดีมากนะครับ ၼႆဝႃႈ ดีมากค่ะ ไม่มี ดีกว่านี้ไม่มีแล้วค่ะ လဝ်ႈတႄႉၶႃႈၼႆ ဢေႃႈ ဝႃႈၶဝ်ႈမႃးယဝ်ႉလူး ႁၢႆႉ ၼႆဝႃႈ တီႈၼႂ်းယူႇထုပ်ႉ ၸိတ်ႉတႄႉၼေႃႈ ႁွမ်ၼူၼ်းၼႆ ဢေႃႈၶႃႈ ႁၵ်ႉမိူၼ်ၵၼ်ၶႃႈ။ မမအချော ၼႆဝႃႈ มีกำยาน่ารักแบบนี้ ဢေႃႈ มีภรรยาน่ารักแบบนี้ ภรรยาพี่ก็น่าจะน่ารักมากนะคะ မႂ်ႇသုင်ၶႃႈ ပီႈႁွမ်ၼူၼ်း ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တီႈႁၵ်ႉတႄႉၶႃႈ ပီႈႁွမ်ၼူၼ်း ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ လႅပ်ႈထွင်ႇ ႁၢႆႉ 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 ပႄႇၵႃႈလႄႈၶႃႈ ၼႆဝႃႈ။ ယူႇတီႈၵဵင်းမႆႇၶႃႈဢေႃႈ။ ယူႇၵဵင်းမႆႇၶႃႈ။ อยู่ที่ไหนครับ ၼႆဝႃႈ။ ယူႇၵဵင်းမႆႇၶႃႈ။ လုၵ်ႉၵႂႃႇလႂ်ယဝ်ႉၶႃႈ ၼႆဝႃႈ။ လုၵ်ႉၵႂႃႇတီႈပေႃႈထဝ်ႈမႄႈထဝ်ႈၶႃႈ၊ ၵႂႃႇတီႈႁိူၼ်းပေႃႈထဝ်ႈမႄႈထဝ်ႈၶႃႈ။ တီႈၼႂ်းယူႇထုပ်ႉၵေႃႈ ၶဝ်ႈတူၺ်းလႆႈၶႃႈၼႃႈ၊ တီႈၼႂ်းယူႇထုပ်ႉ ၶဝ်ႈတူၺ်းလႆႈယူႇၶႃႈ။ ၶဝ်ႈတူၺ်းလႆႈတီႈၼႂ်းယူႇထုပ်ႉၶႃႈၼႃႈ။ ႁွင်ႉၵႂၢမ်းၼႃႇ။ ဢေႃႈၶႃႈ ပေႃးၽႂ်တေဢူၼ်းငိုၼ်း မိူင်းၶႄႇႁိုဝ် ဢမ်ႇၼၼ်ၵေႃႈ မိူင်းထႆးႁိုဝ် ဢမ်ႇၼၼ် မိူင်းမၢၼ်ႈၼႆၵေႃႈ တၵ်ႉမႃးလႆႈၶႃႈၼႃႈ။ ၶၼ်မၼ်းတေပၼ်ထုၵ်ႇထုၵ်ႇၶႃႈ၊ တေပၼ်ၶၼ်မၼ်းထုၵ်ႇထုၵ်ႇၼႆၶႃႈၼေႃႈ။ တၵ်ႉမႃးၶႃႈ။ ၽႂ်လူဝ်ႇၵေႃႈ ၶႂ်ႈပၼ်ငိုၼ်းၶႄႇၵေႃႈ ဢဝ်ငိုၼ်းထႆးၵေႃႈလႆႈ၊ ၶႂ်ႈပၼ်ငိုၼ်းၶႄႇသေ ဢဝ်ငိုၼ်းမၢၼ်ႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ၶႂ်ႈပၼ်ငိုၼ်းထႆး ဢဝ်ငိုၼ်းမၢၼ်ႈၵေႃႈလႆႈ၊ ၶႂ်ႈပၼ်ငိုၼ်းထႆး ဢဝ်ငိုၼ်းၶႄႇၵေႃႈလႆႈၼႆၶႃႈၼေႃႈ။ ၶႂ်ႈပၼ်ငိုၼ်းမၢၼ်ႈ ဢဝ်ငိုၼ်းထႆးၵေႃႈလႆႈၶႃႈ။ ၶႂ်ႈပၼ်ငိုၼ်းမၢၼ်ႈ ဢဝ်ငိုၼ်းၶႄႇၶိုၼ်းၵေႃႈလႆႈၼႆၶႃႈၼေႃႈ။ တေပၼ်ၶၼ်မၼ်းထုၵ်ႇထုၵ်ႇၼႆၶႃႈၼႃႈ။ တၵ်ႉမႃးၶႃႈ။ မီးသင်ၶႃႈ မႃးၸၢမ်းတူၺ်းၵူၺ်း မႃးၸၢမ်းလႆႈတူၺ်း လၢႆလၢႆၽွမ်ႉၵၼ်တီႈလႂ်ၵူၺ်း။ ပေႃးမီးလွင်ႈၶႂ်ႈထၢမ်သင်ၵေႃႈ ထၢမ်မႃးဝႆႉလႆႈၼႃႇၶႃႈ။ อยากฟังเพลงพี่หอมนนท์ค่ะ เดี๋ยวฟังกันนะคะ ၽႂ်ၶႂ်ႈထၢမ်သင်ၼႆၵေႃႈ ထၢမ်မႃးလႆႈၼႆၶႃႈၼေႃႈ။ တီႈၼႂ်းယူႇထုပ်ႉၵေႃႈလႆႈၶႃႈ၊ တီႈၼႂ်းၾဵတ်ႉပုၵ်ႉၵေႃႈလႆႈၶႃႈ၊ တီႈၼႂ်းၽဵတ်ႉၵူၺ်းၵႃႈဝႃႈၶႃႈ ႁၼ်လိင်ႉၶႃႈလႄႈဝႃႈ။ မောင်ရှင် စကားပြောပါဦးရှင် ၼႆဝႃႈ ယၢမ်ႈပဵၼ်ၼႃႇ။ ผมทักไปไม่ได้ครับ พี่ช่วยทักมาได้ไหมครับ มีอะไรหรือเปล่าคะ မိူင်းထႆး ၸွင်ႇပႃးၶဝ်ႈမႃးလႆႈၶႃႈပီႈ ၼႆ ဝႃႈ ပေႃးၶဝ်ႈတၢင်းၶိူင်ႈမိၼ်တႄႉ လႆႈဢေႃႈၶႃႈ၊ ပေႃးၶဝ်ႈတၢင်းလူတ်ႉတႄႉ ပႆႇလႆႈၶႃႈဢေႃႈ။ ပဵၼ်တီႈလႂ်ၶႃႈၼၼ်ႉ ထၢမ်ၽွင်ႈၼႆဝႃႈ။ ပဵၼ်တီႈႁိူၼ်းၶႃႈၵူၺ်းဢေႃႈ။ မႂ်ႇသုင်ၶႃႈ ပီႈႁွမ် ပဵၼ်ယူႇဝႆႉတီႈႁိူၼ်းၵူၺ်းၶႃႈ မိူဝ်ႈလဵဝ်။ ယင်းဢိတ်းဢွၼ်ႇ ဢႃႇယုပီႈႁွမ်ၼုၼ်း လႆႈၵႃႈႁိုဝ်ယဝ်ႉၶႃႈ၊ မီးလုၵ်ႈယဝ်ႉ တိုၵ်ႉလဝ်ႈယူႇ။ ဢႃႇယုႁႃႉ ဢႃႇယုၶႃႈၼႆႉ တူၺ်းဢဝ်ၵေႃႈ ၸၢမ်းၼပ်ႉတူၺ်းၶႃႈ။ တေမွၵ်ႈၵႃႈႁိုဝ် ၼႃႈႁူယဝ်ႉၶႃႈၼႃႈ။ ၼႃႈႁူယဝ်ႉၶႃႈၼေႃႈ။ ไม่มีอะไรครับ อยากคุยกับพี่ครับ ครับ ၽႂ်ပႆႇလႆႈၼႅၼ်ႈ ติ๊กต็อก ยกมือขึ้น ၽႂ်ပႆႇလႆႈၼႅၼ်ႈ ติ๊กต็อก ပၼ်ၼႆၵေႃႈ ၼႅၼ်ႈပၼ်ဢိတ်းၶႃႈၼႃႈ။ ติ๊กต็อก ၽႂ်ၼႅၼ်ႈယဝ်ႉ ၵေႃႈ ၽႂ်တီႈပႆႇလႆႈၼႅၼ်ႈ ยูทูบ ပၼ်ၵေႃႈ ၼႅၼ်ႈပၼ်ဢိတ်းၶႃႈ။ ၽႂ်လႆႈၼႅၼ်ႈယဝ်ႉၵေႃႈ ၶိုၼ်းလၢတ်ႈၼႄပၼ်ဢိတ်းၶႃႈ။ อายุ 27 หรือเปล่าคะ 27 แค่ขนาดนั้นเลยเหรอ 27 อะ ပီႈႁွမ်ၼုၼ်း ႁဝ်းမႃးမိူင်းထႆးႁိုင်ယဝ်ႉၶႃႈ မီးလၢႆပီယဝ်ႉၶႃႈ။ ဢေႃႈ ပႆႇမႃးႁိုင်ၶႃႈ တိုၵ်ႉႁႃမီး 5 ပီ 6 ပီၶႃႈ။ ၶျိၼ်းၼႄၵုင်ႇၸႂ်တႄႉဢေႃႈၶႃႈ ယိၼ်းၸူမ်းယဝ်ႉၶႃႈ မႃးတႃႇၶျိၼ်းၼႄၵုင်ႇၸႂ်တႄႉဢေႃႈ။ 2 ลบ 1 ทีหนึ่งก็รู้ดี คงไม่มีใครมาเข้า ผมอยากเห็นสามีพี่ครับ ง่ายๆ ก็เคย เดี๋ยวจะได้เห็นนะคะ မႂ်ႇသုင် ပီႈႁွမ် တၶျိၼ်းသူႇပျႃးပႃႇၼႆဝႃႇ။ ဢေႃႈၶႃႈ လႆႈဢေႃႈ။ တၶျိၼ်းၸႂ်တႄႉ တၶျိၼ်းသူႇပျႃးပႃႇ တၶျိၼ်းၸႂ်တႄႉ တၶျိၼ်းၸႂ်တႄႉ။ พี่สาวคะ น้องอยากฟังเพลงพักผ่อนค่ะ พักผ่อน พักผ่อน ร้องไม่เป็นค่ะ ถ้าเป็นเพลงไทย เอาเพลงไทยอะ เพลงไทยได้เลยอ๋อ ႁွင်ႉလႆႈၽဵင်းတႆးၵူၺ်းၶႃႈ၊ ၽဵင်းထႆးဢမ်ႇလႆႈၶႃႈ။ พักผ่อน ทักไปไหน อ๋อ ทักไปในเฟซได้ไหมครับพี่ ทักได้เลยนะคะ ဢူဝ်ႈ ၽဵင်းတႆး ႁႃႉ ႁႄႇလူဝ်ႇ ၼွင်ႉႁွမ်ၼူၼ်းဝႃႈ ပီႈၼႆႉ ဢေႃႈၶႃႈ မႂ်ႇသုင်ၶႃႈ။ ใช่ค่ะ เป็นเพลงไทยใหญ่เนี่ย อ๋อค่ะ ที่พี่สาวเคยร้อง เดือนนั้น อ๋อ เป็นโควิดนั่นค่ะเนาะ ထႆးသီၶျိၼ်းသူဝ်ႇလႆႈတႄႉယဝ်ႉ ပျႃးၸီႇပႃႇပီႇ ႁႅင်းလီထွင်ႇၶႃႈ သဵင် ၵွၼ်ႇတီႈႁွင်ႈၵႂၢမ်းထႆးၼၼ်ႉ လီထွင်ႇၶႃႈ ครับ เนี่ย ဢေႃႈ မႂ်ႇသုင်ၶႃႈ ပီႈႁွမ်ၼူၼ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ร้องเพลงให้ฟังหน่อยสิ เสร็จแล้วเหรอ ใครเล่าให้น้อง ဢေႃႈၶႃႈ ၼႆႉၵေႃႈ မႃးၸၢမ်းတူၺ်းၶႃႈၼေႃႈ၊ မႃးၸၢမ်းတူၺ်းဝႃႈ ၸွင်ႇမၼ်းလႆႈ လႆႈသၢမ်ဢၼ်ၼႆ တႄႉလိူဝ်ၼႆႉ မၼ်းသမ်ႉလႆႈသွင်ဢၼ်ၶႃႈၼေႃႈ၊ လႆႈယူႇထုပ်ႉ လႄႈတင်းၾဵတ်ႉပုၵ်ႉၵူၺ်းၶႃႈ။ ပေႃးမိူဝ်းၼႃႈမႃး တေႁဵတ်းၸၢမ်းတူၺ်း ႁႂ်ႈလႆႈသၢမ်ဢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးႁဵတ်းတူၺ်းၵေႃႈ လႆႈသွင်ဢၼ်ၶႃႈၼေႃႈ၊ မၼ်းလႆႈတူၺ်းလႆႈသွင်ဢၼ်။ ဢေႃႈၶႃႈ ၸွင်ႇၵွႆႈထူပ်းၵၼ်မႂ်ႇၶႃႈၼေႃႈ မိူဝ်ႈၼႆႉတႄႉ။ ပၢႆႉပၢႆႉၶႃႈ၊ ယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈ။ เอ้ย แล้วอันไหนล่ะ แอนนี้เหรอ แอนนะ